မႂ်ႇသုင်ပီႈၵွင်ႉၶႃႈ မႂ်ႇသုင်ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၼႂ်းမိူင်းတႆးဝၼ်းမိူင်းလႄႈ ၽူႈပၼ်ႁႅင်းၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇ တွၼ်ႈၵူႈလွင်ႈၵၼ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်း ထႅင်ႈၵမ်းၼိုင်ႈ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇ ငဝ်းလၢႆးၼွၵ်ႈမိူင်းၼႆၶႃႈၼေႃႈ။ မႅၼ်ႈမႃးၼႂ်းဝၼ်းထီႉ 30 လိူၼ်ထူၼ်ႈ 7 2026 ၼၼ်ႉၼႆၶႃႈၼေႃႈ။ မႅၼ်ႈယူႇၼႂ်းဝၼ်းၽတ်းၼႆၶႃႈၼေႃႈ။ မီးႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇပွတ်းတွၼ်ႈၼိုင်ႈ ၵဵဝ်ႇၵပ်းလွင်ႈတၢင်းမိူင်းဢီႇရၢၼ်းထႅင်ႈၼႆၶႃႈ တင်းယူႇၶရဵၼ်းၼႆၶႃႈၼေႃႈ။ တင်းဢီႇရၢၼ်းလႄႈယူႇၶရဵၼ်းၼႆႉ လႆႈမီးပဵၼ်ပၢင် ၶႂ်ႈတိုၵ်းၵၼ် လႄႈ ၶႂ်ႈထူဝ်းၼႃႈသိုၵ်းတေႃႇတိုၵ်း လႄႈ ပွႆႇမၢၵ်ႇလႄႈ ၶီႇပၼႃးဝုတ်ႉသႂ်ႇၵၼ်မႃး ၼႂ်းဝူင်ႈၼႆႉၼႆၶႃႈၼေႃႈ။ ႁဵတ်းႁႂ်ႈၵွင်တပ်ႉပဵၼ်ႁႅင်းၵူႈမိူင်းမိူင်းလႄႈ လႆႈပၵ်းတႃပႂ်ႉတူၺ်း ဝႃႈငဝ်းလၢႆး တီႈဢၼ်တင်း ဢီႇရၢၼ်းလႄႈယူႇၶရဵၼ်းၼႆၶႃႈၼေႃႈ။ မိူဝ်ႈယူႇၶရဵၼ်းလႆႈၸႂ်ႉ တရူၼ်း ႁိုဝ် ၶီႇပၼႃးဝုတ်ႉ ပွႆႇသႂ်ႇႁိူဝ်းၽၢၼ်း တီႈပူၼ်ႉမႃး ပၢႆၼႂ်း 2-3 ဝၼ်းမႃးၼႆႉ ၼႆၶႃႈၼေႃႈ။ ႁဵတ်းႁႂ်ႈတၢင်းဢီႇရၢၼ်းၼႆႉ ပႆႇလႆႈတွပ်ႇတႅၼ်းလႄႈ ဢဝ်ၶိုၼ်း။ ၵမ်းၼႆႉ ၽၢႆႇတၢင်းဢီႇရၢၼ်းၼႆႉ လႆႈမီးၵၢၼ်မႃးမွၵ်ႇလၢတ်ႈ လူၺ်ႈလွင်ႈ ပိုၼ်ၽၢဝ်ႇၼႄ ၼႂ်း ပိူၼ်ႈႁွင်ႉဝႃႈ တၢင်း The New York Times ၼႆၶႃႈ။ ပိူၼ်ႈႁွင်ႉဝႃႈပဵၼ်တီႈ ၽူႈဢဝ်ၶၢဝ်ႇလႄႈ ၶၢဝ်ႇငၢဝ်း ၽူႈဢဝ်ၶၢဝ်ႇ ၼၵ်ႉၶၢဝ်ႇသၢၼ် လႆႈမႃးလၢတ်ႈလူၺ်ႈလွင်ႈ ထိုင် ၼႆၶႃႈၼေႃႈ ၶုၼ်ဢႃႇပၢတ်ႉ ဢႃႇရႃႇၸီႇၼႆႉ လႆႈမႃးလၢတ်ႈ ထိုင်ၽူႈသိုဝ်ႇၶၢဝ်ႇဝႃႈ တွၼ်ႈတႃႇတေၸႂ်ႉ ဢဵၼ်ႁႅင်းလႄႈ ထူဝ်းၼႃႈသိုၵ်း ၼၼ်ႉၵေႃႈ ၸႂ်ႉ ၶီႇပၼႃးဝုတ်ႉ ဢၼ်တေပွႆႇၶဝ်ႈၵႂႃႇၼႂ်းမိူင်းယူႇၶရဵၼ်းၼႆႉ တေဝူၼ်ႉတူၺ်းၵွၼ်ႇ တေတွပ်ႇတႅၼ်းၼႆႉ တွပ်ႇတႅၼ်းသေၶႃႈၼႄႈၼွၼ်း။ ႁႂ်ႈဝႃႈတေပွႆႇႁႂ်ႈမၼ်းပူၼ်ႉၵႂႃႇ ႁႂ်ႈဢမ်ႇတွပ်ႇတႅၼ်းတႄႉ ဢမ်ႇမီးလွင်ႈတၢင်းၸိူင်ႉၼၼ်ၼႆၶႃႈၼေႃႈ။ ၵွပ်ႈလူၺ်ႈလွင်ႈ တၢင်းဢီႇရၢၼ်းလႄႈယူႇၶရဵၼ်းၼႆႉ လႆႈပဵၼ် ၵၢၼ်တီႈဢၼ်ၵူႈၽင်ႇၵူႈတၢင်း လႆႈပၵ်းတႃပႂ်ႉတူၺ်းယူႇဝႃႈ တေတွပ်ႇတႅၼ်းၵၼ်လႆႈလူၺ်ႈလွင်ႈၸိူင်ႉႁိုဝ်ၼႆ ၽၢႆႇတၢင်းယူႇၶရဵၼ်းၵေႃႈ ဢမ်ႇသူၼ်ၸႂ်။ ၵွပ်ႈၼႆလႃႇၼႆ ၽၢႆႇတၢင်းယူႇၶရဵၼ်းၼႆႉၵေႃႈ ၶုၼ်ၽူႈၼမ်း ၸႄႇလႅၼ်ႇသၵီႇ ပရထႃးၼႃးထိပတီး ၶွင်ၽူႈၼမ်းယူႇၶရဵၼ်းၼႆႉၵေႃႈ လႆႈမီးၵၢၼ်ၶဝ်ႈၵႂႃႇႁူပ်ႉထူပ်း တင်းၶုၼ်တူဝ်ႇၼႄႇထရမ်ႉ ႁိုဝ် ပရထႃးၼႃးထိပတီး ၽူႈၼမ်းၶွင်မိူင်းဢမေႇရိၵႃႇၼၼ်ႉ လႆႈလၢတ်ႈဝႃႈ ယွၼ်းတၢင်းၸွႆႈထႅမ်လႄႈ ပၼ်တၢင်းႁၼ်ထိုင် လူၺ်ႈလွင်ႈ တေႁဵတ်းႁိုဝ်ၼႆၶႃႈၼေႃႈ။ ၵႂႃႇတိုင်ပၢင်ဝႃႈ ႁႂ်ႈၵွင်တပ်ႉလႄႈ ဢဵၼ်ႁႅင်း ၼႂ်းမိူင်းယူႇၶရဵၼ်းႁဝ်းၼႆႉ ဢမ်ႇၼၼ်ၵေႃႈ လၢတ်ႈလူၺ်ႈလွင်ႈ လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉၵူႈမဵဝ်း တီႈဢၼ်တေမႃးပၵ်းဝႆႉ ၼႂ်းဝၢၼ်ႈၼႂ်းမိူင်း ၼင်ႇႁိုဝ်ပေႃးတေလႆႈႁႄႉမၢၵ်ႇလႄႈ ႁႄႉတရူၼ်း ႁႄႉမၢၵ်ႇပူႇၶဵမ် ဢၼ်တေလႆႈတေႃႇလေႃႇတိုၵ်း ပိုတ်ႇၼႃႈသိုၵ်း ၸူးၶဝ်ႈမႃးတၢင်းၼိူဝ်ၵၢင်ႁၢဝ်ၼႆႉ ၼင်ႇႁိုဝ်ပေႃးတေဢမ်ႇလႆႈတူၵ်းၼႂ်းမိူင်းလႄႈ ၼင်ႇႁိုဝ်မိူင်းႁဝ်းပေႃးတေလႆႈလွတ်ႈ လူၺ်ႈလွင်ႈမၢၵ်ႇၵူႈၸိူဝ်ႉၵူႈမဵဝ်း မီးတူဝ်ယိုဝ်းသၵတ်းႁႄႉပႅတ်ႈၼၼ်ႉၼႆ တေႁဵတ်းႁိုဝ်ၼႆ ႁႂ်ႈပေႃးဢဵၼ်ႁႅင်းလႄႈ ၶိုၼ်ႈၶမ်ႈၵႂႃႇၼၼ်ႉၼႃႇ လႆႈမီးၵၢၼ်လိူၼ်ႈ လႆႈမီးၵၢၼ်ဢွၵ်ႇၶၢဝ်းတၢင်း တေၶဝ်ႈၵႂႃႇႁူပ်ႉထူပ်းတင်း ၶုၼ်ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇၼၼ်ႉၼႆၶႃႈၼေႃႈ။ ဝၢႆးသေၼၼ်ႉၵေႃႈ ၶုၼ်တူဝ်ႇၼႄႇထရမ်ႉ ႁိုဝ် ၶုၼ်ၽူႈၼမ်းဢမေႇရိၵၢၼ်ႇၼၼ်ႉ လႆႈမႃးလၢတ်ႈဝႃႈ တူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇၼႆႉ လူဝ်ႇၸႂ်ႉၼမ် ၼႆၶႃႈၼႃႇ။ လၢတ်ႈလူၺ်ႈလွင်ႈတၢင်းမိူင်းယူႇၶရဵၼ်းၼႆၶႃႈၼႃႇ လူဝ်ႇလႆႈၸႂ်ႉဢၼ်ၼမ်။ ႁဵမ်ၵႃႈၵမ်းၼႆႉ လူၺ်ႈလွင်ႈၵၢၼ်သိုၵ်းၵူႈၸိူဝ်ႉၵူႈမဵဝ်းလႄႈ ၵွင်တပ်ႉဢဵၼ်ႁႅင်းတၢင်းၽၢႆႇၼိူဝ်ၵၢင်ႁၢဝ်ၵေႃႈ လူဝ်ႇမီးၼမ် ဝႃႈၼင်ႇၼႆၶႃႈၼေႃႈ။ ၵွပ်ႈလူၺ်ႈလွင်ႈတၢင်းယူႇၶရဵၼ်းၼႆႉၵေႃႈ လႆႈမီးပဵၼ်ပၢင်တိုၵ်းၵၼ်တင်းရတ်ႉသျႃး မႃးပီယၢဝ်းၶၢဝ်းႁိုင်ယဝ်ႉၼႆ ႁဵတ်းႁႂ်ႈဢဵၼ်ႁႅင်းၼႆႉ ဢၢပ်ႈလႆႈယုပ်ႈၵႂႃႇၽွင်ႈၼႆၵေႃႈ ၸၢင်ႈပဵၼ်ၵႂႃႇလႆႈၼႆၶႃႈၼေႃႈ။ ၵမ်းၼႆႉ ပေႃးမႃးလၢတ်ႈလူင်းလူၺ်ႈငဝ်းလၢႆးတၢင်းဢမေႇ တၢင်းႁွင်ႉဝႃႈ တၢင်းဢီႇရၢၼ်းၼႆႉ တၢင်းဢီႇရၢၼ်းလႄႈ ယူႇၶရဵၼ်းၼႆႉ ၽၢႆႇတၢင်းၶုၼ်ၸႄႇလႅၼ်ႇသၵီႇ ၽူႈၼမ်းၶွင်မိူင်းယူႇၶရဵၼ်းၼႆႉ လႆႈမႃးလၢတ်ႈထႅင်ႈၵမ်းၼိုင်ႈဝႃႈ ၶႃႈႁဝ်းယူႇၶရဵၼ်းၼႆႉ ပေႃးဝႃႈ ဢီႇရၢၼ်းၶႂ်ႈၸႂ်ႉမၢၵ်ႇမိုဝ်းၸိုဝ်ႈယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း ၼၼ်ႉၵေႃႈ ၶႃႈႁဝ်းယူႇၶရဵၼ်းၼႆႉၵေႃႈ ၽွမ်ႉယူႇယဝ်ႉ ဢမ်ႇပဵၼ်သင်။ တႄႇဝႃႈ ပေႃးဢီႇရၢၼ်းလႆႈယိုဝ်းလႄႈ ပွႆႇမၢၵ်ႇၶီႇပၼႃးဝုတ်ႉ ၶဝ်ႈမႃးၼႂ်းမိူင်းယူႇၶရဵၼ်းၶွင်ႁဝ်းၼႆႉ ႁဝ်းၵေႃႈ ဢၢပ်ႈတေမီးၵၢၼ်တွပ်ႇတႅၼ်းလႄႈ ယိုဝ်းတွပ်ႇတူဝ်ႈၶိုၼ်း ဝႃႈၼင်ႇၼႆၶႃႈၼေႃႈ။ ၵွပ်ႈလူၺ်ႈလွင်ႈ တီႈပူၼ်ႉမႃးတင်း ယူႇၶရဵၼ်းလႄႈ ရတ်ႉသျႃး တီႈႁဝ်းလႆႈပဵၼ်ပၢင်တိုၵ်းၵၼ်မႃးၼႆႉ တရူၼ်းတီႈဢၼ် ရတ်ႉသျႃးလႆႈၸႂ်ႉၸိူဝ်းၼႆႉ လႆႈၸႂ်ႉၵေႃႈ ယိုဝ်းၶဝ်ႈၵႂႃႇၼႂ်းမိူင်း ၼႂ်းၵွင်တပ်ႉပဵၼ်ႁႅင်းယူႇၶရဵၼ်းၼႆႉ ယူႇၶရဵၼ်းလႆႈလၢတ်ႈဝႃႈ တရူၼ်းၸိူဝ်းၼၼ်ႉၵေႃႈ ရတ်ႉသျႃးဢၢပ်ႈတေဢဝ်မႃးၵႃႈမိူင်းဢီႇရၢၼ်းၼႆၶႃႈၼေႃႈ။ ဢီႇရၢၼ်းလႆႈႁဵတ်းလႆႈသၢင်ႈပၼ်ၸိူဝ်းၼႆႉ ဢၢပ်ႈဢဝ်ၵႂႃႇၸႂ်ႉ ၼႂ်းၼႃႈသိုၵ်း ႁဵတ်းလေႃႇတိုၵ်းၶဝ်ႈၵႂႃႇၼႂ်းမိူင်းယူႇၶရဵၼ်းၼႆၶႃႈၼေႃႈ။ ယူႇၶရဵၼ်းၼႆႉၵေႃႈ လႆႈလၢတ်ႈလူၺ်ႈလွင်ႈမၼ်းဝႃႈ ပဵၼ်မၢၵ်ႇ တရူၼ်းၼႆႉ ဢၢတ်ႇပဵၼ်မိူင်းဢီႇရၢၼ်း ဝႃႈၼင်ႇၼႆ။ ပေႃးဝႃႈလႆႈပဵၼ်ပၢင်တိုၵ်းၵၼ်လႄႈ ထူဝ်းၼႃႈသိုၵ်း လေႃႇတိုၵ်းၵၼ်ၼႆ ယူႇၶရဵၼ်းၵေႃႈ ၼိုင်ႈၶႅၼ်းမႅၼ်ႈဝႃႈ ၸႂ်ႈယဝ်ႉ ဢီႇရၢၼ်းၼႆႉ ပဵၼ်ၵူၼ်းဢၢပ်ႈတီႈၸႂ်ႉတရူၼ်းၸိူဝ်းၼႆႉ ပွႆႇပၼ်ရတ်ႉသျႃး ရတ်ႉသျႃးလႄႈ ယိုဝ်းထူဝ်းၼႃႈသိုၵ်း လေႃႇတိုၵ်းယူႇၶရဵၼ်းၼႆႉၶႃႈၼေႃႈ။ ၵွပ်ႈၼႆသေလႄႈ ယူႇၶရဵၼ်းၵေႃႈ ၶႂ်ႈႁူႉလူင်လွင်ႈတၢင်းမၼ်းႁေ ပေႃးဝႃႈပဵၼ်ၸိူင်ႉၼၼ်တႄႉ ဢၢတ်ႇပဵၼ်ပၢင်တိုၵ်းၵၼ် ၼၼ်ႉၵေႃႈ ဢၢတ်ႇတေလႆႈၸႂ်ႉဢဵၼ်ႁႅင်းၼႃႈသိုၵ်း လေႃႇတိုၵ်းၵၼ်ထႅင်ႈၵမ်းၼိုင်ႈ ၽၢႆႇတၢင်းယူႇၶရဵၼ်းလႄႈ ဢီႇရၢၼ်းၼၼ်ႉၼႆ။ ၵမ်းၼႆႉ ၽၢႆႇတၢင်းဢီႇရၢၼ်းၼႆႉၵေႃႈ လႆႈမႃးလၢတ်ႈဝႃႈ ပေႃးဝႃႈႁဝ်းလႆႈတွပ်ႇတူဝ်ႈလႄႈ ယိုဝ်းၵႂႃႇၼၼ်ႉ လႆႈဝႃႈပဵၼ်ၵၢၼ်တွပ်ႇတႅၼ်းၵၼ်ၵူၺ်း။ မိူဝ်ႈသူသူင်ႇဢဵၼ်ႁႅင်းၼႃႈသိုၵ်းႁေၵေႃႈ လေႃႇတိုၵ်းၸႂ်ႉတရူၼ်းယိုဝ်းပႅတ်ႈ ႁိူဝ်းၽႃႇၼိတ်ႉ ဢၼ်လူင်းလႅၼ်ႈယူႇၼႂ်းမႄႈၼမ်ႉၶႅတ်ႉလဵၼ်ႇၼႆႉၼၼ်ႉ တီႈဢၼ်ယူႇၼႂ်းၸွင်ႈၶႅပ်ႈႁေႃးမုတ်ႉၼၼ်ႉ ႁဵတ်းႁႂ်ႈႁိူဝ်းလႄႈ ဢၼ်တၢင်ႇၵူႈၸိူဝ်ႉၵူႈမဵဝ်းလႄႈ ၵူၼ်းလႆႈသဵင်ႈၵၢမ်ႇပၼ်ၼၼ်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၸုမ်းၼႂ်းမိူင်းဢီႇရၢၼ်းၼႆႉ ၶႂ်ႈတွပ်ႇတႅၼ်းပၼ်လူၺ်ႈလွင်ႈၼၼ်ႉႁေ ၶႂ်ႈဢဝ်ၶိုၼ်းႁေၵေႃႈ ယိုဝ်းၶဝ်ႈၵႂႃႇၵႃႈၼၼ်ႉၵူၺ်း။ ပေႃးဝႃႈယဝ်ႉၵႂႃႇၵေႃႈ ႁႂ်ႈမၼ်းယဝ်ႉၵႂႃႇၵူၺ်း ဢမ်ႇႁႂ်ႈမၼ်းၽႄႈၵႂႃႇၼႆထႅင်ႈ ဝႃႈၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ပေႃးဝႃႈလႆႈယိုဝ်းၶဝ်ႈၵႂႃႇၼႆ မၼ်းၵေႃႈဢမ်ႇၸႂ်ႈယိုဝ်းလႆႈၵမ်းလဵဝ်ၼႆၶႃႈၼေႃႈ။ မၼ်းတေမီးၸုမ်းၼႃႇတူဝ်ႇ ၸုမ်းဢူၺ်းလီ ၽၢႆႇတၢင်းယူႇၶရဵၼ်းၼႆႉ မၼ်းၵေႃႈ ယူႇၶရဵၼ်းၼႆႉၵေႃႈ လႆႈဝႃႈ လႆႈမႃးလၢတ်ႈဝႃႈ ႁဝ်းၵေႃႈဢမ်ႇၸႂ်ႈဝႃႈဢဵၼ်ႁႅင်းလဵၵ်ႉ ႁဝ်းၵေႃႈဢဵၼ်ႁႅင်းယႂ်ႇမိူၼ်ၵၼ် ႁဝ်းဢမ်ႇၵူဝ် မွၵ်ႈၼႆၶႃႈၼႃႇ။ ပေႃးယိုဝ်းမႃး ပေႃးဢမ်ႇမႅၼ်ႈလူၺ်ႈလွင်ႈမၼ်းၵေႃႈ ႁဝ်းၵေႃႈတေၸႂ်ႉမၢၵ်ႇမိုဝ်းၸိုၼ်းယမ်း တရူၼ်း ၶီႇပၼႃးဝုတ်ႉ ၶိုၼ်းတူပ်ႇၵႂႃႇၶိုၼ်းၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ၼႂ်းၽင်ႇတႃဝၼ်းတူၵ်းၼႆၶႃႈၼေႃႈ ႁွင်ႉဝႃႈ ၽူႇမိၽၢၵ်ႈၼၼ်ႉၼႆၶႃႈၼေႃႈ လႆႈဝႃႈပဵၼ်ပၢင်သုၵ်ႉယုင်ႈလႄႈ လႆႈတိုၵ်းလႆႈယိုဝ်းၵၼ် ႁၢဝ်ႈႁႅင်းၶႃႈ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ၶိုဝ်းပေႃးဝႃႈ ပေႃးလၢတ်ႈလူၺ်ႈလွင်ႈတၢင်းယူႇၶရဵၼ်းလႄႈဢီႇရၢၼ်းၼႆႉ မိူၼ်တၢင်းၼႆႉၵေႃႈ လႆႈပဵၼ်ၽူႈၶဵၼ် လႆႈတိုၵ်းလႆႈယိုဝ်းၵၼ်မႃးယူႇယဝ်ႉၵႃႈ တိုၵ်ႉႁႃမီးဝူင်ႈဝၢင်းၼႆၶႃႈၼေႃႈ 2-3 ဝၼ်း ဢႃးတိတ်ႉၼႆႉမႃး လူၺ်ႈလွင်ႈယိုဝ်းႁိူဝ်းၵၼ် ၼႂ်းၼမ်ႉပၢင်ႇလၢႆႇ ၸွင်ႈၶႅပ်ႈတလီႇႁူဝ်ႇမုတ်ႉၼႆႉ ထႅဝ်တၢင်းၼမ်ႉမႄႈၼမ်ႉၶႅတ်ႉလဵၼ်ႇၵၼ်ၼၼ်ႉၵူၺ်းလႄႈ ဢီႇရၢၼ်းၼႆႉ လႆႈမီးၵၢၼ်ဝူၼ်ႉတူၺ်းလႄႈ ဢုပ်ႇဢူဝ်းၵၼ်လႄႈ လႆႈမႃးလၢတ်ႈထိုင် ပိုၼ်ၽၢဝ်ႇဝႃႈ တေတွပ်ႇတႅၼ်းလႄႈ ဢဝ်ၶိုၼ်းၵၼ်ၼၼ်ႉၵူၺ်းၼႆၵေႃႈ ႁဵတ်းႁႂ်ႈတင်းယူႇၶရဵၼ်းလႄႈတင်းဢီႇရၢၼ်းၼႆႉ လႆႈပဵၼ်ဢၼ်တီႈၵူႈမိူင်းမိူင်းလႄႈ ပၵ်းတႃပႂ်ႉတူၺ်းဝႃႈ တေတွပ်ႇတႅၼ်းလႄႈ ဢဝ်ၶိုၼ်းၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢီႇရၢၼ်းၼႆႉတႄႉ ပေႃးဝႃႈတွပ်ႇတႅၼ်းၼႆၵေႃႈ မီးမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ဢၼ်ယူႇၼႂ်းတႂ်ႈလိၼ်ၼၼ်ႉ တဵမ်တီႈ ႁူဝ်ပၢၵ်ႇတဵမ်ယူႇယဝ်ႉၼႆၶႃႈၼေႃႈ။ ပေႃးဝႃႈလႆႈယိုဝ်းၶဝ်ႈၵႂႃႇၵေႃႈ မီးမၢၵ်ႇတီႈဢၼ်ယိုဝ်းလႆႈၵႆ ယိုဝ်းၶၢမ်ႈမိူင်းလႆႈၼႆၶႃႈၼေႃႈ။ ယိုဝ်းလႆႈပဵၼ်ႁူဝ်ႁဵင်လၵ်းပွင်မၼ်း မႆႉထႃႇလေးမၼ်းၼႆၶႃႈၼေႃႈ။ ပေႃးဝႃႈလႆႈယိုဝ်းၶဝ်ႈၵႂႃႇၼႆ တႃႇတေယိုဝ်းၶဝ်ႈၵႂႃႇၼၼ်ႉၵေႃႈ ၽၢႆႇၽူႈမီးတၢၼ်ႈ ၽူႈမီးပုၼ်ႈၽွၼ်းလႄႈ ၼၵ်ႉဝိၶေႃႉၵၢၼ် တီႈဢၼ်ၽူႈငူင်ႉလႅၼ်ႇဝႃႈ ၽၢႆႇၵၢၼ်တိုၵ်းၼႆႉဝႃႈ ပေႃးယိုဝ်းၶဝ်ႈၵႂႃႇၼႆ ယိုဝ်းၶဝ်ႈလႆႈ တႄႇဝႃႈမၼ်းတွင်ႈၶၢမ်ႈမိူင်းၼိုင်ႈလႄႈမိူင်းၼိုင်ႈၼႆႉ တႄႇဝႃႈယိုဝ်းၶဝ်ႈၵႂႃႇလႄႈ ထိုင်ၵမ်းလဵဝ်ၼႆၶႃႈၼေႃႈ။ ပေႃးၶၢမ်ႈမိူင်းၼိုင်ႈမိူင်းၵေႃႈ တေႁဵတ်းႁႂ်ႈတူဝ်ယိုဝ်းသၵၢတ်ႇ ႁႄႉသၼ်ယႃးၼၼ်ႉ ႁႄႉပႅတ်ႈၵွၼ်ႇ ၼၼ်ႉၵေႃႈ မၼ်းၵႂႃႇတိူဝ်ႉၶိူၵ်ႈၸွမ်း ၸုမ်းၼႃႇတူဝ်ႇ ၵမ်းၼႃႇတူဝ်ႇၼႆႉ ႁႂ်ႈမၼ်းတေလုၵ်ႉၶိုၼ်ႈမႃးၵေႃႈ ဢၢပ်ႈတေသုၵ်ႉယုင်ႈၵၼ်ၵႂႃႇထႅင်ႈ ၼၵ်းၵႂႃႇထႅင်ႈၵဝ်ႇ လၢတ်ႈလူၺ်ႈလွင်ႈယၢင်ႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၽူႈမီးတၢင်းႁူႉလူင်ႉလႅၼ်ႇၼႆႉ ၽူႈတီႈဢၼ်ထတ်းသၢင်ဝူၼ်ႉတူၺ်းၼၼ်ႉတႄႉ ဝႃႈၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈတၢင်းယူႇၶရဵၼ်းလႄႈဢီႇရၢၼ်းၼႆႉ ၵွပ်ႈၼႆသေလႄႈ ယူႇၶရဵၼ်းလႄႈဢီႇရၢၼ်းၼႆႉ တႃႇလဵဝ်ၼႆႉ လႆႈပဵၼ်ပၢင် ဢၼ်ၶႅင်ႇၶၼ်တေႃႇၵၼ်ယူႇၼႆၶႃႈၼေႃႈ။ တႃႇတေဢဝ်ၶိုၼ်းလႄႈ တွပ်ႇတႅၼ်းၵၼ်ၶိုၼ်းၼၼ်ႉ ပႂ်ႉတူၺ်းလႄႈ ငဝ်းလၢႆးၼႂ်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်း ၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းလႄႈ ယူႇၶရဵၼ်းလႄႈတင်းဢီႇရၢၼ်းၼႆႉၶႃႈၼေႃႈ။ ၶၢဝ်ႇၸၢႆးဝၼ်း ၸွင်ႈၶၢဝ်ႇၶိုင်ႈတွၼ်းၵူႈလွင်ႈ မီးႁူဝ်ၶေႃႈၶၢဝ်ႇၸိူင်ႉႁိုဝ်မႂ်ႇမႂ်ႇ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးလႄႈ ပၢင်တိုၵ်းၵၼ်ယူႇၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ ဝႃႈပဵၼ်ၸိူင်ႉႁိုဝ်မႂ်ႇမႂ်ႇၼႆ ၶႃႈၵေႃႈတေဢဝ်မႃးလူင်းလႄႈ တၢင်ႇဝႆႉပၼ်တၢင်းၼႂ်းၶျွင်ႈယူႇထုပ်ႉၶွင်ၶႃႈႁဝ်း ၼင်ႇႁိုဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉၵူႈတီႈၵူႈတၢင်း ၵူႈဢိူင်ႇၵူႈလႅၼ် တီႈဢၼ်ၶဝ်ႈမႃးပၼ်ပဵၼ်ႁႅင်းလႄႈ ပဵၼ် FC ၶွင်ၶႃႈႁဝ်းၼၼ်ႉ လႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉ ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆႉ ၶႃႈႁဝ်းၵေႃႈတေဢဝ်မႃးလူင်းပၼ်မႂ်ႇမႂ်ႇထႅင်ႈၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးပၼ်ပဵၼ်ႁႅင်းၶႃႈႁဝ်း ၼႂ်းၶျွင်ႈၶၢဝ်ႇၶိုင်ႈတွၼ်းၵူႈလွင်ႈၼႆႉၶႃႈၼေႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် တူဝ်တႂ်ႈသွင်ပိူင် ၵတ်းယဵၼ်ၶျမ်းသႃႇၼႆႉၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်းၶဝ်ႈၵႂႃႇၵူတ်းလၢႆႉ တဵၵ်းသျႄး တဵၵ်းၶိင်ႇပၼ်ၶႃႈၼႃႇ ပေႃးတေတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၵၼ်ၼႆႉၶႃႈၼေႃႈ။ မႂ်ႇသုင်ၵေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈပႃးၶႃႈ မႂ်ႇသုင်ၶႃႈ။